မႂ်ႇသုင် မႂ်ႇသုင် ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်း ၶႃႈၸၢႆးထုၼ်း ၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉတႄႉၵေႃႈ ၶႃႈမီးလွင်ႈလီလီ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈဝႆႉႁေႃႈလူတ်ႉႁေႃႈၵႃးၼႆၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈႁဵတ်း ၽႂ်ပႆႇမီး ၽႂ်ပႆႇယၢမ်ႈႁဵတ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်မႃးမွၵ်ႇၶႆႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈဢမ်ႇလႆႈႁပ်ႉႁဵတ်း ဢမ်ႇလႆႈႁပ်ႉဢီႈသင်ၶႃႈၼေႃႈ။ မႃးလၢတ်ႈပၼ်ၸိူင်ႉၼၼ်လၢႆလၢႆဝႆႉၶႃႈ။ ၼမ်ႉၸႂ်ၸေႇတၼႃႇသေၵေႃႈ မႃးလၢတ်ႈၸိူင်ႉၼႆၵူၺ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈတိုၵ်ႉၵႂႃႇႁဵတ်းမႃးသေၵေႃႈ မၼ်းႁဵတ်းငၢႆႈ မၼ်းလႆႈငၢႆႈ ၸိူင်ႉၼႆ ႁဝ်းဢဝ်တိုဝ်ႉတၢင်းၼႆႉသေလႄႈ မႃးပိုၼ်ၽႄႈပၼ်ပီႈၼွင်ႉၶဝ် မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၸိူဝ်းဢၼ်မီးယဝ်ႉ ဢၼ်ယၢမ်ႈႁဵတ်း ဢၼ်ႁူႉဢၼ်မေႃယဝ်ႉၼႆၵေႃႈ ၶႂ်ႈၶၢမ်ႈၵေႃႈၶၢမ်ႈၵႂႃႇလႆႈ ၶႂ်ႈတူၺ်းၵေႃႈတူၺ်း ပဵၼ်တၢင်းႁူႉတၢင်းႁၼ်ၵေႃႈလႆႈၶႃႈၼေႃႈ။ ၸိူဝ်းၸႃႉဢၼ်ပႆႇယၢမ်ႈႁဵတ်း ဢၼ်ပႆႇႁူႉ ဢၼ်ပႆႇမေႃ ၸိူဝ်းၼႆႉၶႃႈၼေႃႈ၊ ဢၼ်ပႆႇယၢမ်ႈႁဵတ်းသေပွၵ်ႈ ၸိူဝ်းၼႆႉၶႃႈၼေႃႈ၊ ဢၼ်ပႆႇယၢမ်ႈႁဵတ်းၵေႃႈ တေမီးတင်းၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽၢၵ်ႇပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ပေႃးဝႃႈၽႂ်ၶႂ်ႈႁဵတ်း ၵူၺ်းၵႃႈ ၶႃႈဢမ်ႇႁပ်ႉႁဵတ်းၼႃႇ၊ ၶႃႈတေလၢတ်ႈၼႄတီႈၵူၺ်းၶႃႈ။ တီႈၼႆႈၶႃႈၼေႃႈ၊ ပေႃးဝႃႈၽႂ်ၶႂ်ႈႁဵတ်း ဢၼ်ၶႃႈတႅမ်ႈတီႈၼႆႈ တီႈၼႆႈၶႃႈ။ ပေႃးဝႃႈၽႂ် ၶႂ်ႈလႆႈၽဵတ်ႉ ၶႂ်ႈလႆႈလၢႆး ၶႂ်ႈလႆႈမၢႆၽူင်းၶဝ်ၼႆၵေႃႈ တၵ်ႉႁႃၶႃႈလႆႈၼေႃႈ၊ ၶႃႈသူင်ႇပၼ်ၵေႃႈလႆႈၶႃႈၼေႃႈ၊ ၶႃႈမီးယူႇၶႃႈၼေႃႈ။ ပေႃးဝႃႈၽႂ်ၶႂ်ႈႁဵတ်း ၶႂ်ႈတိတ်းတေႃႇၼႆၶႃႈၼေႃႈ၊ ၶႃႈဢမ်ႇႁပ်ႉတိတ်းတေႃႇပၼ်ၵေႃႈၶႃႈၼႃႇ။ မၼ်းႁဵတ်းယၢပ်ႇၶႃႈၼေႃႈ၊ မိူၼ်ၸိူင်ႉဝႃႈ ပေႃးဢမ်ႇမီး ဢမ်ႇၸႂ်ႈ ပေႃးဢမ်ႇမီး ဢမ်ႇၸႂ်ႈ ပေႃးဢမ်ႇမေႃလိၵ်ႈၼႆၵေႃႈ ပေႃးဝႃႈႁဝ်းထွမ်ႇၵႂၢမ်းထႆး ၵႂၢမ်းဢီႈသင် မေႃႁူႉၼႆၵေႃႈ ပိူၼ်ႈၵေႃႈတေမီးပၼ်သဵင် ဢၼ်ပိူၼ်ႈထွမ်ႇသဵင်ၼၼ်ႉၶႃႈၼေႃႈ၊ ပိူၼ်ႈတေသႂ်ႇသၢႆထွမ်ႇႁူၸိူင်ႉၼႆၶႃႈၼေႃႈ၊ ပိူၼ်ႈဢဝ်ၸိူင်ႉၼၼ်ပၼ်ထွမ်ႇၼႆၶႃႈၼေႃႈ။ ပေႃးဝႃႈမေႃလိၵ်ႈၼႆၵေႃႈ ပိူၼ်ႈၵေႃႈပၼ်လူလိၵ်ႈၶႃႈၼၼ်ႉၶႃႈၼေႃႈ။ မၼ်းၵေႃႈငၢႆႈငၢမ်းၼႃႇၶႃႈ ပီႈၼွင်ႉၶဝ်ႁူႉ။ မိူဝ်ႈၶႃႈပႆႇၵႂႃႇလႆႈၵႂႃႇႁဵတ်းၼႆတႄႉ ၶႃႈၵေႃႈဝူၼ်ႉဝႆႉ ဢူဝ်း လႅပ်ႈယၢပ်ႇ လႅပ်ႈဢီႈသင်ၸိူင်ႉၼႆၶႃႈၼေႃႈ။ တီႈတႄႉမၼ်းၵေႃႈဢမ်ႇယၢပ်ႇၶႃႈ၊ မၼ်းလီၵူဝ်သင်ၶႃႈၼေႃႈ။ မၼ်းမိူၼ်ၸိူင်ႉႁဝ်းဝူၼ်ႉဝႆႉၶႃႈ ပီႈၼွင်ႉၶဝ်ႁူႉ။ ဢၼ်ႁဝ်းဝူၼ်ႉဝႆႉတႄႉ လႅပ်ႈၼႃႇလီၵူဝ်ၼႃႇၶႃႈ။ ပေႃးႁဝ်းလႆႈၵႂႃႇႁဵတ်းတႄႉတႄႉၼႆၵေႃႈ မၼ်းၵေႃႈငၢႆႈငၢမ်းငၢႆႈငၢပ်ႈၼႃႇၶႃႈ။ ယဝ်ႉၵေႃႈ ႁဝ်းၵေႃႈလႆႈႁူႉထႅင်ႈလၢႆလၢႆလွင်ႈ လၢႆလၢႆဢၼ်ၼႆၶႃႈၼေႃႈ၊ ၵဵဝ်ႇၵပ်းလူၺ်ႈလွင်ႈၶီႇလူတ်ႉၶီႇၵႃး ၸွမ်းၼိူဝ်သဵၼ်ႈတႃႈသၢႆတၢင်းၼႆၶႃႈၼေႃႈ၊ လွင်ႈပၵ်းပိူင်မၢႆမီႈ ၸိူင်ႉၼႆၶႃႈ။ ပေႃးဝႃႈၽႂ်ၶႂ်ႈလႆႈၽဵတ်ႉ ၶႂ်ႈလႆႈလၢႆး ၶႂ်ႈလႆႈဝိူဝ်းထူဝ်းၼႆၵေႃႈ တၵ်ႉႁႃၶႃႈလႆႈၶႃႈၼေႃႈ၊ ၶႃႈတေသူင်ႇပၼ်။ ယဝ်ႉၵေႃႈ ၶႂ်ႈလႆႈတီႈယူႇၼႆၵေႃႈ ၶႃႈတေမွၵ်ႇပၼ်ၸိူင်ႉၼႆၶႃႈၼေႃႈ။ တီႈယူႇတႄႉၵေႃႈ ၶဵၼ်ဢဝ်ၵႂၢႆးၸင်ႇၶႃႈ ဢီႈသင်ၼႆၵေႃႈလႆႈၶႃႈၼႃႇ။ ပေႃးဝႃႈႁၼ်ၽဵတ်ႉႁၼ်လၢႆးၶဝ်ၵေႃႈ ႁၼ်ၵမ်းလဵဝ်ၶႃႈ။ ပေႃးဝႃႈၽႂ်ၶႂ်ႈႁူႉလွင်ႈဝႃႈ တေၵႂႃႇႁဵတ်းၸိူင်ႉႁိုဝ် လွင်ႈၵႂႃႇယိုၼ်ႈဢၼ်ဢီႈသင်ၸိူင်ႉႁိုဝ်ၼႆၵေႃႈ ထၢမ်ၶႃႈလႆႈၶႃႈၼေႃႈ။ ၶႃႈမွၵ်ႇပၼ် သပ်းသပ်းယွႆႈယွႆႈပၼ်လႆႈ။ ၵူၺ်းၵႃႈ ႁႂ်ႈၶႃႈႁပ်ႉႁဵတ်းတႄႉၵေႃႈ ၶႃႈဢမ်ႇႁပ်ႉႁဵတ်းၶႃႈၼေႃႈ။ မၼ်းယွၼ်ႉပိူဝ်ႈဝႃႈ ၸိူင်ႉၼႆၵေႃႈ ပိူၼ်ႈၵေႃႈ လူဝ်ႇၵႂႃႇႁဵတ်းမႃးလူၺ်ႈတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ယွၼ်ႉမၢင်တီႈ ဢၼ်ၶႃႈမႃးလၢတ်ႈၼႆႉတႄႉၵေႃႈ မၢင်တီႈၵေႃႈ မၼ်းႁဵတ်းယၢပ်ႇၼႆၶႃႈၼေႃႈ။ ၶႃႈၵႂႃႇႁဵတ်းတီႈၶႃႈၼေႃႈ။ ယဝ်ႉၵေႃႈ မၼ်းလႆႈ ပိူၼ်ႈဝႃႈၼူၼ်ႉဝႃႈၼီႈဝႃႈဢီႈသင် မၼ်းႁဵတ်းယၢပ်ႇၼႃႇၶႃႈ မၢင်တီႈ။ ၶႃႈၵႂႃႇႁဵတ်းမႃးတီႈၶႃႈၼေႃႈ မၼ်းလႆႈၶႃႈ။ ယဝ်ႉၵေႃႈ သမ်ႉၵႃႈလိူဝ်သေ တီႈဢၼ်ၶႃႈၵႂႃႇႁဵတ်းလႆႈၼႆႉၵွၼ်ႇၶႃႈၼေႃႈ။ ၵႂႃႇၵၼ်ပဵၼ်ၶိုင်ႈၶႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းမေႃလိၵ်ႈ ပေႃးဝႃႈႁဝ်းႁူႉလိၵ်ႈ ႁဝ်းဢၢၼ်ႇလႆႈလိၵ်ႈပိူၼ်ႈမူတ်းမူတ်းၼႆၵေႃႈ ႁဝ်းၵေႃႈ တေဢမ်ႇပေႃးသဵင်ႈငိုၼ်းၼမ်ၼႆၶႃႈၼေႃႈ။ ပိူၼ်ႈၵေႃႈပၼ်ႁဝ်းလူလိၵ်ႈႁဵတ်းၼၼ်ၶႃႈလႄႈၼႆ ပိူၼ်ႈၵေႃႈတေဢမ်ႇလႆႈသႂ်ႇသၢႆထွမ်ႇႁူလႆႈသင် ပိူၼ်ႈတေဢမ်ႇပေႃးသုၵ်ႉသၵ်ႉ ပိူၼ်ႈၵေႃႈတေဢမ်ႇပေႃးဢဝ်ငိုၼ်းၼမ်။ မၼ်းၵေႃႈဢမ်ႇၵႃႈၵၼ်ၼမ်ၵႃႈႁိုင်ၵေႃႈၶႃႈၼေႃႈ။ ပေႃးဝႃႈႁဝ်းဢမ်ႇမေႃလိၵ်ႈ ႁဝ်းတေထွမ်ႇသဵင်ဢဝ်လၢႆလၢႆ ႁဝ်းတေဢီႈသင်ဢဝ်လၢႆလၢႆၼႆၵေႃႈ ပိူၼ်ႈတေသွၼ်ပၼ်ႁဝ်း ဢီႈသင် ပိူၼ်ႈတေသွၼ် ပိူၼ်ႈဝႃႈႁိုဝ် ပိူၼ်ႈသွၼ်ၽိသဵတ်ႇ ဝႃႈၶႃႈ ဢီႈသင်ၵေႃႈ ပိူၼ်ႈဝႃႈၼႆ ဢၼ်ၼၼ်ႉဢေႃႈၶႃႈ။ ပိူၼ်ႈတေသွၼ်ပၼ်လီလီၶႅမ်ႉၶႅမ်ႉၸိူင်ႉၼႆ ယဝ်ႉၵေႃႈ ပိူၼ်ႈတေပၼ်ထွမ်ႇသဵင် ပၼ်သၢႆထွမ်ႇႁူၵေႃႈ မၼ်းၵေႃႈတေငၢႆႈ ပေႃးႁဝ်းဢမ်ႇမေႃလိၵ်ႈၵေႃႈၼေႃႈ။ ယဝ်ႉၵေႃႈ ၵႃႈမၼ်းၵေႃႈတေၽိူမ်ႉၶိုၼ်ႈ ထႅမ်ၶိုၼ်ႈယင်းဢိတ်း ဢီႈၼႆၶႃႈ မၼ်းပေႃးၵႂႃႇၵၼ်ၼမ်ၵေႃႈၶႃႈ။ ပေႃးဝႃႈၽႂ်မေႃလိၵ်ႈၼႆၵေႃႈ မၼ်းၵေႃႈတေငၢႆႈငႅမ်ႈ ယဝ်ႉၵေႃႈတေဢမ်ႇပေႃးသဵင်ႈငိုၼ်းၼမ်ၼႆၶႃႈၼေႃႈ။ ၵၢၼ်ၵႂႃႇႁဵၼ်းၵေႃႈ ဢမ်ႇၸႂ်ႉၶၢဝ်းယၢမ်းႁိုင်ၶႃႈ။ ပေႃးဝႃႈၽႂ်ၶႂ်ႈႁူႉၶႂ်ႈႁဵၼ်းၼႆၵေႃႈ ၶႂ်ႈလႆႈၽဵတ်ႉ ၶႂ်ႈလႆႈလၢႆး ၶႂ်ႈလႆႈသင် ၶႂ်ႈလႆႈလၢႆးႁူဝ်ယွႆႈ ဢၼ်ၶႃႈဢမ်ႇပႆႇလၢတ်ႈၵႂႃႇ ဢမ်ႇပႆႇလၢတ်ႈပႃးၸိူဝ်းၼႆႉၼႆၵေႃႈ တၵ်ႉႁႃၶႃႈလႆႈၶႃႈၼေႃႈ၊ ထၢမ်ၶႃႈလႆႈၶႃႈ၊ ၶႃႈတေသူင်ႇပၼ်ၶႃႈ ၶႃႈတေတွပ်ႇပၼ်ၼႆၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈ၊ မီးသင်ၼမ်ၵေႃႈၶႃႈၼေႃႈ။ ပေႃးဝႃႈၽႂ်ၶႂ်ႈႁူႉသင်ထႅင်ႈၼႆၵေႃႈ ထၢမ်ၶႃႈမႃးလႆႈၶႃႈၼေႃႈ။ ယဝ်ႉၵေႃႈ ၶလိပ်ႉၼႆႉၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ တွၼ်ႈတႃႇပဵၼ်ႁႅင်းၸႂ်ၶႃႈ ႁဵတ်းဢွၵ်ႇမႃးၶလိပ်ႉမႂ်ႇမႂ်ႇ ပၼ်ပီႈၼွင်ႉၶဝ်လႆႈတူၺ်းၵၼ်ထႅင်ႈၼႆၶႃႈၼေႃႈ။ ဝႃႈတေပဵၼ်ၶလိပ်ႉသင်ၼႆၵေႃႈ ပႂ်ႉသိုပ်ႇတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၵူၺ်းၵွၼ်ႇၶႃႈ။ မႂ်ႇသုင်ၶႃႈ။